ဢေႃႈၶႃႈ ဢၼ်ၼႆႉၵေႃႈ ၶလိပ်ႉၼႆႉတေပဵၼ် ၶလိပ်ႉဝီႇတီႇဢူဝ်ႇ ဢၼ်တီႈ တၢင်းတၵႃႇသထႃး ပေႃႈမႄႈၵူၼ်းမိူင်းႁဝ်းၶႃႈ လႆႈပၢင်းဢဝ် ၶူးဝႃးဝုၼ်းၸုမ်ႉႁဝ်းၶႃႈ ဢွၵ်ႇထမ်ႈၼႆႉၼေႃႈ။ မၼ်းၸဝ်ႈ လႆႈၵေႃႇၵႅင်ႉၵမ် တီႈၼႂ်းထမ်ႈၼႆႉၼႆၶႃႈဢေႃႈ။ တေပၢင်းဢဝ်မႃးတီႈမိူင်းလႃးၼႆၶႃႈၼေႃႈ။ ၵေႃႈ ၵူႈၵေႃႉ ယွၼ်းႁႂ်ႈၵူႈၵေႃႉ သႃႇထု ႁႂ်ႈလႆႈၵုသူဝ်ႇၸွမ်းၵၼ် တဵမ်တဵမ်ထူၼ်ႈထူၼ်ႈၼႆၶႃႈ။ ပၢၼ်သုမ်းၸိုဝ်ႈသုမ်းပၼ်း ၶူးဝႃးၵေႃႈ သိၼ်ထမ်းႁဝ်းၶႃႈ လႆႈၶတ်းၸႂ် ၵၢင်ႉထၢမ်သိၼ်ထမ်းတြႃး ယူႇသဝ်းၼႂ်းထမ်ႈၼႆႉၵေႃႈ တဵမ်ထူၼ်ႈလီယဝ်ႉလႄႈ ဢွင်ႇယဝ်ႉၶႃႈ မႅၼ်ႈယဝ်ႉၶႃႈ ၵျႃႉယဝ်ႉၶႃႈ။ ၵူၼ်းၵူႈၵေႃႉၵေႃႈ ႁူမ်ၸူမ်း ၽီၵေႃႈ ႁူမ်ၸူမ်းၸွမ်းသေယဝ်ႉ ယၢမ်းၼႆႉ ႁဝ်းၶႃႈ မီးတၢင်းၵၼ်မွၵ်ႇ တဵၼ်းငိုၼ်းတဵၼ်းၶမ်းသေ မႃးယွၼ်းၽိတ်ႈပၢင်းဢဝ် ၶူးဝႃးၵေႃႈ ႁဝ်းၶႃႈ ဢွၵ်ႇဝႃႇသႃႇ ဢွၵ်ႇၵမ် ဢထိထၢၼ်ႇသေယဝ်ႉ ၼင်ႇႁိုဝ် သတ်ႉတဝႃႇ ၽီသၢင်သတ်းၵူၼ်း ဢၼ်ဢမ်ႇႁူႉမိူၼ်ၼင်ႇတႃတၼ် ဢမ်ႇႁၼ်မိူၼ်ၼင်ႇတႃမွတ်ႇ ဢၼ်ဢမ်ႇၸၢင်ႈဢွၵ်ႇလွတ်ႈလႆႈ ၶွပ်ႈတုၵ်ႉၶ သမ်ႇသရႃႇလူင်ၼႆႉသေ ၽႃႇမိုတ်ႈထွမ်ႇငိၼ်းသဵင် ထမ်းတြႃး